Falling, calling and celebrate. ဢေႃႈ ယင်းထႅင်ႈ။ ၵူၺ်းပႆႇတၵ်ႉၼႂ်းယူႇထုပ်ႉဢႃႈ။ ႁႃး ဢႃႈ တၵ်ႉမႃး ၼႆႉတၵ်ႉမႃး။ တႃႇႁူႉတၵ်ႉမႃးၼႃႇ။ ၶဝ်ၸႂ်တၵ်ႉဢႃႈ ၽႂ်ၶႂ်ႈတၵ်ႉၵေႃႈ ၵေႃႈလႆႈမီးတၵ်ႉၵေႃႈ ပႂ်ႉတွပ်ႇၵႄႈ။ ဢိူဝ်ႈ ၶူးၵေႃႈပႂ်ႉတွပ်ႇဝႆႉ ၶူးမေႃတၵ်ႉ။ ႁိူၺ်း ဝႃႈၸဝ်ႈၶူးတေဢဝ်ၵႂၢမ်းတၵ်ႉမႃးၼႆလႃႇၶႃႈၼႃႇ။ မၼ်းဝူၼ်ႉဢွၵ်ႇၼႃႇ ဝူၼ်ႉဢွၵ်ႇၼႃႇ ဢေႈ တေဢဝ်သင်မႃး မၼ်းဝူၼ်ႉလႆႈ လိုမ်းၵႂႃႇမူတ်းယဝ်ႉဝႃႈ မိူဝ်ႈတၢင်း ၵႂႃႇတၵ်ႉၵၼ်လႄႈၼႃႇ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ၵႂႃႇတၵ်ႉၵၼ်လႄႈၼႃႇ။ ၵၢင်ၶမ်ႈၵၢင်ၶိုၼ်းၼႆႉ ၼွၼ်းလပ်းၼွၼ်းၼႆႉ ၵၢင်လႄႇယွမ်းၵျူဝ်ႇ လဵၼ်ႈယွမ်းလဵၵ်ႉၵေႃႈလႆႈသေ လဵၼ်ႈၵၢင်တၢင်း။ သီႇတိၼ်ပူၵ်း ႁူၵ်းတိၼ်တမ်း။ ယင်းတမ်းၵေႃႈ ဝႃႈႁိုဝ်ထႅင်ႈ။ သီႇတိၼ်ပူၵ်း ႁူၵ်းတိၼ် ဢၼ်ၼႆႉၵေႃႈလႃႇ။ ႁႃး။ သီႇတိၼ်ပူၵ်း ႁူၵ်းတိၼ်တမ်း။ ၵႃႈၼၼ်ႉၵေႃႈ ၶေႃႈ ဢေႃႈ ၵႃႈၼၼ်ႉၵေႃႈ ၼွင်ႉယၢမ်ႈယိၼ်းၼႆႉ။ သီႇတိၼ်ပူၵ်း။ ဢိူဝ်ႈ ယၢမ်ႈလႆႈယိၼ်းၼေႃႈၼႃႇ။ ၸင်ႇဝႃႈ ယၢမ်ႈလႆႈယိၼ်းၼေႃႈၼႃႇ။ တႄႉဝႃႈ ၵႂၢမ်းတၵ်ႉ ဢမ်ႇလႅပ်ႈမိူၼ်ၼႆၼႃႇ လႅပ်ႈမီးထႅင်ႈၶေႃႈဢေႃႈ။ ဢိူဝ်ႈ ၼႃႇ မၼ်းမီးယၢဝ်းလူးၼႆႉၼေႃႈ။ ၶႃႈယၢမ်ႈတၵ်ႉမိူၼ်ၼႆၶႃႈ။ ၼၢင်းလိူၼ် မိူၼ်ႁၢင်ႈမီးသွင်ၶေႃႈ ဝႃႈပဵၼ် မိူၼ်ႁၢင်ႈမီး သီႇတိၼ်တမ်း။ သီႇတိၼ်ပူၵ်း ႁူၵ်းတိၼ်တမ်းၼၼ်ႉယဝ်ႉ။ ၸႂ်ႈဢေႃႈ။ ဢိူဝ်ႈ ၼၼ်ႉၼႃႇ မၼ်းမီးယၢဝ်း။ ပဵၼ်ၸူႇၸီႇ ဢမ်ႇၸႂ်ႈၵႃႈပီႈလိူၼ်။ ၵေႃႈၵိတ်ႉၸႃႉ ၸူႇၸီႇ ပႅပ်ႇဝႃႈၼၼ်လူး ငမ်းတင်ႈ။ သီႇတိၼ်ပူၵ်း ႁူၵ်းတိၼ်တမ်းၼႆႉ ပဵၼ်ဢီႈသင်ၼႃႇ ပုၼ်ႉၼၼ်ႉ။ ၶူးၵေႃႈယၢမ်ႈႁူႉၼႃႇ မိူၼ်ၼင်ႇၼၼ် လိုမ်းၵၼ်ၼႃႇ။ သီႇတိၼ်ပူၵ်း ႁူၵ်းတိၼ်တမ်း။ ၼႆႉၵေႃႈဝူၼ်ႉလႄႈ။ ပဵၼ်ၸွင်ႇပိူၼ်ႈၵိၼ်လႆႈ ၸွင်ႇၵိၼ်လႆႈ။ ၵိၼ်လႆႈၶႃႈ။ ဢေႃႈ ပိူၼ်ႈၵိၼ်လႆႈ မၼ်းမီးပိူၼ်ႈၵိၼ်လႆႈတေႃႈ မီးဝူဝ်းၵႂၢႆးၵေႃႈၵိၼ်လႆႈ။ ဢေႃႈ ဝူဝ်းၵႂၢႆးၵိၼ်လႆႈဢႃႈ။ ၵူၼ်းၼၼ်ႉမေႃ သီႇတိၼ်ပူၵ်း ႁူၵ်းတိၼ်တမ်း။ ဢိူဝ်ႈ ၼႃႇ ၵေႃႈၼႃႇ ႁၢင်ႈယၢဝ်းလူးၼႆႉၼေႃႈ ယၢမ်ႈလႆႈယိၼ်းၼႃႇ မိူဝ်ႈလဵၵ်ႉၼႃႇ။ လိူၼ်မၼ်းတွင်းၶေႃႈထၢမ်ၽိတ်းယဝ်ႉၼႃႇ။ ၽိတ်းၶႃႈ ၸဝ်ႈၶူး တိုၼ်းၽိတ်းလႃးလႃး။ မၼ်းတေမီးထႅင်ႈဢၼ် မၼ်းမိူၼ်ၼႆ တေဝႃႈတေယၢဝ်းႁဵတ်းၼႆ ထႅင်ႈဢိတ်းၼိုင်ႈၼၼ်ႉ တႄႉဝႃႈ။ သီႇတိၼ်ပူၵ်း ႁူၵ်းတိၼ်တမ်း ဝူဝ်းၵႂၢႆးသမ်ႉၵိၼ်လႆႈၼေႃႈ။ သီႇတိၼ် ၵူၺ်းဢႃႈ ၵူၺ်းဢႃႈ ၵူၺ်းဢႃႈ။ ၸုမ်ႈတွပ်ႇလႃႈၼႆႉ။ ဢႃႈ ၵေႃႈ သဵင်ၼႃႈ တွပ်ႇၼႆႉၼႃႇ။ ၸႂ်ႈသဵင်ၼႃႈဢေႈ။ တူၼ်ႈၵူၺ်ႈ။ ၸႂ်ႈၶႃႈ။ ၼႃႈ ၼႆႉၶႃႈ ၸွႆႈၵၼ်တွပ်ႇၶႃႈ ၸွႆႈၵၼ်ထမ်းမႃးႁႃၵိၼ်။ ယိင်းဝူၼ်ႉ ယိင်းၼမ်ပွင်ဢၼ်ၼႆႉ။ ၵၢင်ႉၽိူင်း။ ဢိူဝ်ႈ ဢိူဝ်ႈ ၵၢင်ႉၽိူင်း။ ၵၢင်ႉၽိူင်း ၵၢင်ႉၽိူင်း။ ဢိူဝ်ႈ ၸဝ်ႈၵႄႈ။ ၸႂ်ႈၵႄႈ။ ယင်းၵေႃႈ လိူၼ်ၵၢင်ႉၽိူင်းၼႆႉ ယင်းၵေႃႈ။ ၵၢင်ႉၽိူင်းဢေႃႈ။ ၵၢင်ႉၽိူင်း သီႇတိၼ်ပူၵ်း မၼ်းၼႃႇ မၼ်းၼႃႇ သွင်ၵပ်း သီႇတိၼ်ပူၵ်း ႁူၵ်းတိၼ်တမ်းဢႃႈ။ ၵေႃႈ တၢင်းၼိူဝ် မၼ်းတေမီးသီႇဢၼ်ၵၼ် တႄႉၵေႃႈ ႁဝ်းတွင်းတႂ်ႈၼၼ်ႉ မၼ်းတေမီး လၵ်းၼႂ်းၵၢင်သွင်ဢၼ်ၼႆႉၼႃႇ ၸွမ်းႁိမ်းႁေ ၼႂ်းၵၢင်သၢမ်သီႇဢၼ်ၼၼ်ႉဢႃႈ ၸွမ်းႁိမ်းဢၼ်သၢဝ်းယၢဝ်းလူင်ႁေ သွင်ဢၼ် ၵေႃႈပဵၼ် ႁူၵ်းတိၼ်ယဝ်ႉ ၵွင်တမ်း သီႇတိၼ်ပူၵ်း တုၵ်ႉတိပ်ႉ တုၵ်ႉၸပ်း ႁွႆႈၼွၵ်ႈၽႃ တႆႈၽႆးႁၢမ်ႁၼ် ငုမ်းငမ်းႁၢမ်ႁၼ်။ ဢိူဝ်ႈ ငုမ်းငမ်းႁႃသမ်ႉႁၼ် ၼႆႉၵေႃႈ ယၢမ်ႈလႆႈယိၼ်းၼႃႇ မိူဝ်ႈတၢင်းၼႃႇ မိူဝ်ႈလဵၵ်ႉၼႃႇ ငုမ်းငမ်းႁႃသမ်ႉႁၼ်။ ႁဝ်းႁူႉႁႃႉ။ ယင်းဝႃႈ ၶေႃႈထၢမ်ၼႆႉၶႃႈ ၼၢင်းလိူၼ်ဝႃႈဝႆႉၼႃႇ ဝႃႈၵႃႈ တုၵ်ႉတိပ်ႉတုၵ်ႉတၢပ်ႈ ႁွႆႈၼွၵ်ႈၽႃ တႆႈၽႆးႁၢမ်ႁၼ် ငုမ်းငမ်းႁႃသမ်ႉႁၼ်။ ၶူႈလင်။ မႃး။ ၸႂ်ႈ။ မၼ်းယူႇတီႈတူဝ်ႁဝ်းၼႆႉၼႃႇ ယူႇၸပ်းတူဝ်ႁဝ်းၼႆႉၼႃႇ။ ဢေႃႈ ၼၼ်ႉလႄႈ ၼႃႇ ၶူးယၢမ်ႈလႆႈယိၼ်းၼၼ်ႉၼႃႇ။ သီႇ ယင်းဝႃႈၼၼ်ႉ တႃ တႃ မႄႈမၼ်း ဢေႈ ယၢင်ႇၼၼ်ၼႆႉ ၵေႃႈ မႅၼ်ႈႁူ။ ႁူ ၸႂ်ႈႁိုဝ်။ ၸႂ်ႈဢေႃႈ။ မႅၼ်ႈႁူ။ ဢိူဝ်ႈ ၼၼ်ႉ ၵေႃႈၼႆႉ မၼ်းၶႅၼ်းလႆႈၼႃႇ လွင်ႈတွပ်ႇၸိူင်ႉၼႆၼႃႇ။ ၼၼ်ႉလႄႈ ၶူးဝႃႈၼႃႇ ၶူးယၢမ်ႈလႆႈယိၼ်းၼႃႇ ၶေႃႈထၢမ်ၸိူင်ႉၼႆၼႃႇ။ ဢိူဝ်ႈ ၼၼ်ႉလႄႈ မၼ်းမီးၼမ်မၼ်းၼႃႇ မၼ်းလိုမ်းလၢမ်းမၼ်းမူတ်းဢႃႈ။ ဢဝ် ထၢမ်မႃးထႅင်ႈ ၽႂ်တေထၢမ်။ တၵ်ႉလႄႈ။ ဢဝ် ၵေႃႈတၵ်ႉ ၵေႃႈတၵ်ႉ လဵဝ်ပိူၼ်ႈတေတွပ်ႇလႆႈ ပိူၼ်ႈတၵ်ႉၼႆ ၵေႃႈတွပ်ႇလႆႈသေၼႃႇ။ ပႆႇမီးၵၢၼ်း။ ၵႂႃႇၵေႃႈယၵ်ႉ မႃးၵေႃႈယၵ်ႉ ဢမ်ႇႁႂ်ႈၽၵ်းမႆႉယွတ်ႈ။ ဢဝ် ၶမ်ႈၼၼ်ႉ ထၢမ်မၼ်းၸႃႉ ၶေႃႈၼၼ်ႉၼႆႉ ပဵၼ်ၵႂၢႆးၵိၼ်ယိူဝ်ႈၼႆႉ ဝူဝ်းၵိၼ်ယိူဝ်ႈၼႆႉ။ ဢူဝ်ႈ ထၢမ်ၶႅၼ်းၼႆႉ ဢၼ်ၼေႃႈ။ ၵမ်းၼႆႉ တွင်းမႂ်ႇမႃး။ တွင်းယူႇ တွင်းယူႇ။ ပေႃးပိူၼ်ႈမတ်ႉၵေႃႈယူႇ ပေႃးပိူၼ်ႈပွႆႇၵေႃႈၵႂႃႇဢႃႈ ယၢမ်ႈငိၼ်း။ ပႅမ်ႇ။ ဢိူဝ်ႈ ဢိူဝ်ႈ ၼၢႆးလိူၼ် ပႅမ်ႇ မႅၼ်ႈၼေႃႈ။ ၶဝ်မႃးၵေႃႈတၵ်ႉသူ ဢၼ်ၼႆႉၼႆႉ ၵေႃႈတၵ်ႉဝႃႈ တႄႉဝႃႈ မႆႉၵူႈ။ ဢိူဝ်ႈ ၶူးဝူၼ်ႉလႄႈ ၶဝ်ႈၵေႃႈလိူင် ဢွၵ်ႇၵေႃႈလိူင်။ ၵူၼ်းၶီႈ။ ႁိူၺ်း ၸႂ်ႈလူး လၢတ်ႈ ၸႂ်ႈလူး။ ယင်းဢႃႈ ယင်းဢႃႈ ဝႃႈၼၼ် ၶဝ်ႈၵေႃႈလိူင် ဢွၵ်ႇၵေႃႈလိူင်။ ပိူၼ်ႈၵိၼ်ၶႃႈ ၸဝ်ႈၶူး။ ၵိၼ်ၼႄႇ ၵိၼ်ၼႄႇ ပၢၼ်ၼႃႇၵႄႈ။ ၽိုင်ႈ။ ဢမ်ႇၸႂ်ႈ။ မၢၵ်ႇၸီႇလီႇ။ ဢမ်ႇၸႂ်ႈ။ ဢဝ်ၼႃႈၵေႃႈဝႃႈ ဝႃႈႁိုဝ်လႃႇ ၵေႃႈမၼ်းၼႃႈၵေႃႈပဵၼ်ၼႆၵေႃႈ မၼ်းၵေႃႈတွပ်ႇလႆႈတႃႇသေႇၼႃႇ ၵေႃႈမၼ်းၺႃးၵိၼ်ဢဝ်။ ၶဝ်ႈၵေႃႈလိူင်။ ၶဝ်ႈၵေႃႈလိူင် ဢွၵ်ႇၵေႃႈမႃးလိူင်။ ဢိူဝ်ႈ ငၢႆႈငၢႆႈ တႄႉတႄႉၼႆႉ မၼ်းယၢပ်ႇၼႃႇ။ ၼႃႈၵေႃႈတၢၼ်ႇၼႆႉလႆႈၼႃႇ။ တၢင်ႇႁဝ်းမီးဢႃႈ ၸဝ်ႈၶူး။ မီးၵူႈ ပေႃးပဵၼ်မိူင်းႁဝ်း မီးၵူႈမိူင်း မိူင်းလႂ်ၵေႃႈမီး။ ပေႃးဝႃႈမၼ်းယူႇၸွမ်းႁႆႈၸွမ်းသူၼ် ၸွမ်းႁိူၼ်းၼႆႉ။ မၢၵ်ႇၼမ်လိူင်။ ၸႂ်ႈ ၸႂ်ႈမၢၵ်ႇၼမ်လိူင်။ ၶဝ်ႈၵေႃႈလိူင် ဢွၵ်ႇၵေႃႈမႃးလိူင်ဢႃႈၼေႃႈ။ တႅင်။ ဢေႈ တႅင်ဢီႈသင်လိူင်ဢႃႈ တႅင်ၶဵဝ်ဢေႈ။ မၢၵ်ႇၽဵတ်ႉ။ ၵူၼ်းၼႆႉၵမ်ႈၼမ် ႁႃး။ မၢၵ်ႇၽဵတ်ႉ။ ၽဵတ်ႉလႅင်ဢေႈ ၽဵတ်ႉ။ ၶဝ်ႈၵေႃႈလိူင် ဢွၵ်ႇၵေႃႈလိူင်။ ၶႃႈပိူၼ်ႈႁဵတ်းႁႆႈၼႆႉလိူင်ဢႃႈ။ ဢဝ်ၶွင်ၵမ်ၸမ်ၼႃႇ ၼႂ်းၼႃးတႄႉမီးၵႄႈ မၼ်းမီးၸွမ်းႁႆႈၸွမ်းသူၼ်။ ငႃး။ ပဵၼ်ဢီႈသင်ၼေႃႈ။ ၸွမ်းၼႃးၵေႃႈမီးၵၼ်လႄႈ ပေႃးပိူၼ်ႈၽုၵ်ႇၵေႃႈ ပိူၼ်ႈၽုၵ်ႇလႆႈ ပၵွင်ၼမ်ၼႃႇၵႄႈ။ ငႃး ယဝ်ႉၵေႃႈ ၼႂ်းၼႃး ဢၢၼ်ႇတေဢဝ်ဢႃႈ ၶႃႈမႃး။ ၶွပ်ႈၸႂ်တႄႉလႄႈ ၵေႃႈမီးၵႂၢမ်းတၵ်ႉသူ ပေႃးၵေႃႈဢမ်ႇလိုမ်းႁေၵေႃႈ။ ၸႂ်ႈမႄႈ ၸႂ်ႈမႄႈ ၵေႃႈၼၼ်ႉ မၼ်းတေယူႇၼႂ်းသူၼ်ၼႂ်းႁႆႈဢႃႈ။ ၶဝ်ႈၵေႃႈလိူင် ဢွၵ်ႇၵေႃႈလိူင်ၼႆႉ မၼ်းပဵၼ်ဢီႈသင်ၸဝ်ႈၶူး။ မၼ်းတေယူႇၵူႈၵၼ်တင်းၽၵ်းၼွႆး လူၺ်ႈ ဝႃႈၵႂႃႇသဵင်ႈမူတ်းဢႃႈ။ မွၵ်ႇၼမ်ႉတဝ်ႈ မဵတ်ႉမၢၵ်ႇၼမ်ႉတဝ်ႈ။ ၸႂ်ႈၼႄႇ။ မဵတ်ႉ မွၵ်ႇၽၵ်းၼွႆး။ ၸႂ်ႈ လူဝ်ႇမွၵ်ႇထၢၼ်ႇၼႃႇ။ ဢဝ် ၸႂ်ႈၼႄႇ။ မွၵ်ႇၽၵ်းၼွႆးၵေႃႈ လူဝ်ႇဝႃႈၼၼ်တႄႉလႄႈ သင်ဝႃႈ ၵေႃႈ ၸႂ်ႈ လိူင်မိူၼ်ၵၼ်ၼၼ်ႉ။ ၸႂ်ႈ။ မႃးယူႇၵူႈၵၼ်တင်းၽၵ်းၼွႆးဝႃႈၼေႃႈ သင်ဝႃႈ။ ပေႃးမီးၽၵ်းၼွႆးၵေႃႈ တိုၼ်းမီးမၼ်းဢႃႈ။ မၢၵ်ႇၽၵ်း။ ဢေႃႈ မၢၵ်ႇပုင်ႇၵျီး။ ၼၢႆးသႅင်တွပ်ႇထုၵ်ႇဝႃႈ ယင်းလႆႈယိၼ်း။ ဢၼ်လႂ်ၵေႃႈလႆႈ သင်တွပ်ႇ။ ဝႃႈႁင်ဢႃႈၵေႃႈ။ မၢၵ်ႇပၵ်းဢႃႈ။ ပၵ်းၼႆႉ။ ၶွင်လိူင်ႁိုဝ် မၢၵ်ႇၵေႃႈ မႃးတၵ်ႉသူၵေႃႈမႆႈၼႃႇ။ ႁွမ်မႄႈ။ ဢဝ် တၵ်ႉမႃး။ ပီႈလိူၼ်ၼႆႉ ၼႃႈတႃတေႁူႉၼႃႇ။ ႁူႉၵႄႈ။ ၵမ်းတၵ်ႉၼႆႉ တႃႇလွၵ်းဢိတ်းၼိုင်ႈ။ ၵၢင်ဝၼ်း ၶုၼ်ပိုတ်း ၶုၼ်ပိုတ်း ၵၢင်ၶိုၼ်း သိုဝ်ႉလုတ်ႈလိူၼ်။ ဢိူဝ်ႈ ယၢမ်ႈလႆႈယိၼ်းၼႃႇ။ ယၢမ်ႈလႆႈယိၼ်းၼႃႇ ဢၼ်ၼၼ်ႉ ယၢမ်ႈလႆႈယိၼ်း မၼ်းလဵၵ်ႉလႆႈယိၼ်း။ တေဝႃႈ ၶၢင်ႈၵမ်းလူၺ်ႈသင်။ ၵၢင်ဝၼ်း ၶုၼ်ပိုတ်း ၶုၼ်ပိုတ်း ၵၢင်ၶိုၼ်း သိုဝ်ႉလုတ်ႈလိူၼ်။ ၶဝ်ၶႂ်ႈဝႃႈ မဵဝ်းဢဝ် ဢီႈၵေႃႈယၢမ်ႈယိၼ်း ၽႃႈတိပ်ႇၸႃႉၵႃႈ။ ၸႂ်ႈ။ ယၢမ်ႈလႆႈယိၼ်းၼႃႇ ၵူၺ်းၵေႃႈ ယၢမ်ႈလႆႈယိၼ်းၼႃႇ ၶေႃႈၼိုင်ႈ။ ၵၢင်ဝၼ်း ၶုၼ်ပိုတ်း ၶုၼ်ပိုတ်း ၵၢင်ဝၼ်း သိုဝ်ႉလုတ်ႈလိူၼ်။ ဢီႈသင်ၵေႃႈဢေႈ။ ၵဵဝ်ႇၵၼ်တင်းၵိူၼ်ၼႆႉ။ ဢိူဝ်ႈ ယၢင်ႇၸိူင်ႉၼၼ်ၼႆႉ ၵၢင်ဝၼ်း မၼ်းယူႇၸွမ်းလႂ် ၸွမ်းလႂ် သင်ၶႃႈ။ ႁႃး။ မီးတီႈလႂ်။ မၼ်းပိုတ်ႇလဵဝ် ပေႃးၶၢဝ်းၽူၼ် ပေႃးၶၢဝ်းဢီႈသင်ဢႃႈ ပိူၼ်ႈတေဝႃႈၸိူင်ႉၼၼ်။ ၵၢင်ဝၼ်း ၶုၼ်ပိုတ်း ၶုၼ်ပိုတ်း ၵၢင်ဝၼ်း သိုဝ်ႉလုတ်ႈပိုတ်း။ သိုဝ်ႉလုတ်ႈလိုဝ်ႈ ပိူၼ်ႈၼႆႉ ၵၢင်ၶိုၼ်း သိုဝ်ႉလုတ်ႈလိုဝ်ႈ။ ဢိူဝ်ႈ သိုဝ်ႉလုတ်ႈလိုဝ်ႈ။ ဢိူဝ်ႈ ယၢမ်ႈလႆႈယိၼ်းၼႃႇ တီႈၼၼ်ႈၼႃႇ ဢီႈသင်ၼၼ်ႉ။ ဢီႈသင်ဝႃႈ။ မၼ်းယူႇၸွမ်းတူဝ်ၵူၼ်းၼႃႇ။ ဢေႃႈ မၼ်းယူႇၸွမ်းတူဝ်ၵူၼ်း ပေႃးၵူၼ်းဢဝ်ၵႂႃႇၸွမ်း ပေႃးၵူၼ်းဢဝ်ၵႂႃႇၵေႃႈ ယူႇၸွမ်း။ ဢေႃႈ ငဝ်း။ ၸႂ်ႈ။ မၼ်းဢမ်ႇလႆႈႁႃႉတႄႉ ဢီႈသင်ၵေႃႈ ဢမ်ႇႁူႉ ယၢမ်ႈယိၼ်းၼူၵေႃႈ ဢၼ်ၵေႃႈ တႅမ်ႈတွပ်ႇလႆႈ။ ဝူၼ်ႉလႃႈ မၼ်းငၢႆႈငၢႆႈဢၼ်ၵေႃႈ။ ၵၢင်ၶိုၼ်း သိုဝ်ႉလုတ်ႈလိုဝ်ႈ ၵၢင်ဝၼ်း ၶုၼ်ပိုတ်း ၶုၼ်ပိုတ်း ၵၢင် သိုဝ်ႉလုတ်ႈလိုဝ်ႈ။ တႃႇလဵဝ်ၼႆႉ မၼ်းမီးဢၼ်ၼႆႉ။ ႁႃး။ မႆႉၵၢင်။ မီး မိူင်းထႆးၼႆႉတႄႉ ပိူၼ်ႈ မိူင်းထႆးၼႆႉမီးဢိူဝ်ႈ ပေႃးၵူၼ်းတႆးႁဝ်းၵႆႉ ႁဵတ်းသူၼ် ႁဵတ်းႁႆႈၵၢၼ်။ ဢေႈ။ ၼႆႉၵေႃႈ တွပ်ႇလႆႈၵူႈၵမ်း ၸႂ်ႈၵႃႈ။ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ ၵေႃႈလႆႈဝႃႈ ဢီႈၼႆႉ တွပ်ႇလႆႈၼႃႇၵေႃႈ။ ၼႆႉဝႃႈ။ ပေႃးတၼ်းလုၵ်ႈဢွၼ်ႇၼႃႇၼေႃႈ။ ၶုၼ်ပိုတ်း ၶုၼ်ပိုတ်း သိုဝ်ႉလိူတ်ႈပိုတ်ႉ ဢီႈသင်ဝႃႈ။ သိုဝ်ႉလိူတ်ႈလိုဝ်ႈဝႃႈၼႆ သိုဝ်ႉလိူတ်ႈပိုတ်ႉတႄႉ ၼၢႆးလိူၼ်ၵေႃႈ။ သိုဝ်ႉလိူတ်ႈလိုဝ်ႈ ၸဝ်ႈၵုမ်ႇတွပ်ႇတႄႉ ၸဝ်ႈၵုမ်ႇၼႆႉ တွပ်ႇမႃးၼႆႉ ၵမ်းဢေႃႈ။ တွပ်ႇတိုၵ်ႉဝူၼ်ႉၼၼ်ႉၼႃႇ တိုၵ်ႉဝူၼ်ႉၼၼ်ႉၼႃႇ ႁဵတ်းဢမ်ႇတွပ်ႇ ပေႃး ၶႂ်ႈႁူႉၶေႃႈတွပ်ႇၼႃႇ။ ယၢင်ႇၼႆ။ ႁိူၼ်းႁဝ်းၼႆႉ မီးၼေႃႈ၊ ႁိူၼ်းႁဝ်း ဢၼ်ႁဝ်းယူႇၼႆႉၼေႃႈ သႅင်ၼေႃႈ။ မီးၸႃႉလူး ပၼ်ၼၼ်ႉၼႆႉ ႁူႉၸၵ်းၵၼ်ယဝ်ႉ မႄႈလဵင်ႉၶဝ်။ ၶွင်ၵိၼ်လႆႈ ၶုၼ်ပိုတ်း ၶုၼ်ၼႆႉ သိုဝ်ႉလိူတ်ႈတိူင်ႇ။ ပေႃးပိူၼ်ႈလႆႈမႃးၵေႃႈ ၵိၼ်လႆႈဢႃႈ လဵဝ် ပေႃးပိူၼ်ႈလႆႈမႃးၵေႃႈ ၵိၼ်လႆႈ။ ပႃယဵၼ်။ ၸမ်ၼၢဝ်။ ၸမ်ၼၢဝ်။ ပႃၶႅဝ်ႈ။ ၸိူၵ်ႈၽႅတ်ႈ။ ႁႃး ႁၼ်ၵေႃႈလႆႈလႄႈ။ ၸိူၵ်ႈၽႅတ်ႈ။ ဢမ်ႇၸႂ်ႈ။ ၵမ်း ပေႃးဝႃႈၼႃႇ ပေႃးဝႃႈၼႃႇ ပေႃးဝႃႈၵေႃႈ လိုမ်းဢဝ်ဢႃႈ။ ဢၢဝ်ႈ လူး ပဝ်ႇ မၼ်း လိုမ်းဢဝ် မၼ်းၸမ်ၼႃႇၼႆဝႃႈ။ လႃႈလႄႈ တိုၼ်းမီးၸွမ်းၸိူင်ႉၼၼ်ၵေႃႈ ဝႃႈပဵၼ်ႁၢင်ႈႁူဝ်ၼႆ ၸမ်ၼႃႇၼႆ။ ပႃယဵၼ် ပႃယဵၼ်ၼႆႉ ၸမ်ၼႃႇဝႃႈ သႅင်ဝႃႈ။ ပႃယဵၼ် မၼ်းပဵၼ်ႁၢင်ႈတႄႉၼႃႇ။ ၶႅၼ်း ၵေႃႈဝူၼ်ႉလႆႈ ၵေႃႈတိုၼ်းဝူၼ်ႉလႆႈတႄႉႁႄႉ။ ၵၢင်ဝၼ်းၶုၼ်ပိုတ်း ပေႃးၵၢင်ၶိုၼ်းသမ်ႉ သိုဝ်ႉလိုဝ်ႈလိုဝ်ႈ။ ၶႅၼ်းမႆႈသႅင်။ ႁၢင်ႈပဵၼ်သဵမ်တႄႉၼေႃႈ။ ၸႂ်ႈၵႃႈ ပဵၼ်သဵမ်ဢႃႈ သဵမ်ႁူႉ သဵမ်မၼ်းၼႃႇ သႅင်ၵပ်းပႃယဵၼ် ပေႃးဝႃႈပႃယဵၼ်ၼႆႉ ၸမ်ၼႃႇဝႃႈ။ တႄႉ ပေႃးသဵမ်ပိူၼ်ႈၵိၼ်လူးၼေႃႈ။ ၼႆႉၵေႃႈ မၼ်းၼႃႇ သႅင် ၸဝ်ႈ ၸဝ်ႈဝႃႈ ၵိၼ်လႆႈဝႃႈ ဝႃႈ ၵိၼ်လႆႈဝႃႈၼၼ် ဝႃႈၼၼ်။ ၶုၼ်ပိုတ်း ဝူၼ်ႉ ၶုၼ်ပိုတ်း ၶုၼ်ပိုတ်း ယၢင်ႇဝႃႈ ပႆႇဝူၼ်ႉလႆႈယဝ်ႉၼႆႉ။ ဢေႃႈ ဢဝ်လႄႈ ဝူၼ်ႉလႆႈၵေႃႈ သဵမ်ၸႂ်ၼႃႇ။ ပိူၼ်ႈတေဢဝ် ၸွမ်း တေဝႃႈမႆႉတႄႉ ၸွမ်းၸိူင်ႉၼႆၵေႃႈမီးဢႃႈၼႃႇ။ သဵမ် ၵၼ်ႈသဵမ်။ ၵၼ်ႈမဵတ်ႉ။ ထုၵ်ႇတွင်ႈ ၵၼ်ႈမဵတ်ႉ။ တူၺ်းဝႆႉ။ သႅင်ၵပ်းၵၼ်ႈဝဵတ်ႉဢႃႈ။ ၵွင်ႈဝႃႈလီလီၼႃႇ။ သႅင်ၵပ်းၵၼ်ႈဝဵတ်ႉဢႃႈ ၵၼ်ႈဝဵတ်ႉယင်းၵိၼ်လႆႈၵေႃႈ မၼ်းၸႂ်ႈ။ မၼ်းယင်းတီႈ မၼ်းၸႂ်ႈဝႃႈ ၵူၼ်းမဵတ်ႉပႃၶူး။ ဢေႃႈ ဢေႃႈ မီးၵႂၢမ်းတႆးဢႃႈ။ ၵၢင်ၶမ်ႈႁၢပ်ႇ ၵၢင်ၼႂ်ၵွၼ်း။ ၵၢင်ၶမ်ႈသမ်ႉႁၢပ်ႇ ပေႃးၵၢင်ၼႂ်သမ်ႉၵွၼ်း။ ၵွၼ်း။ ၵွၼ်း။ ၵၢင်ၶမ်ႈႁၢပ်ႇ ၵၢင်ၼႂ်ၵွၼ်း ၵၢင် တႄႉဝႃႈၵိူတ်ႇ။ ႁႃး ၵိူတ်ႇၼႆႉ ႁႃး ဢေႃႈ ၵိူတ်ႇယင်းဢႃႈ ဢေႃႈ ၵိူတ်ႇယင်း ၵိူတ်ႇၼေႃႈ။ ၵိူတ်ႇ ဢေႃႈ ႁူႉၵိူတ်ႇၼႆႉလႃႈ။ ၵႆႉမႄႈၶဝ်ငုပ်ႇ ဢုပ်ႇပုပ်ႇၼႂ်းႁွင်ႈၼမ်ႉယမ်။ ယင်း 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 မၼ်းတၢင်ႇဢဝ်ၼႆႉၼႃႇ။ ယင်းဝႃႈ ၼၼ်ႉၵေႃႈ ဢဝ်ဝႃႈ ပဵၼ်ယင်း ႁိူၼ်း။ ဢီႈဝႃႈ ယင်းၵဵဝ်ႇႁွင်ႈၼမ်ႉဢႃႈ။ ဢူၺ်း ၵဵဝ်ႇၵေႃႈ ၸဝ်ႈၶူးၵွင်းပဵၼ်တူဝ်ယႂ်ႇယႂ်ႇလူင် ႁႂ်ႈမိူၼ်ယမ်ၼမ်ႉဢႃႈ။ ႁိူၼ်းတီႈဢမ်ႇယမ်ၵေႃႈ ပေႃးၾူၼ်တူၵ်းၵေႃႈ ယမ်ယႃႉ။ ဢမ်ႇႁူႉၶႃႈလႄႈ ပိူၼ်ႈဝႃႈၼၼ်ၼႃႇ ၵမ်းတၢင်ႇ ၵမ်း ဢေႃႈ မီးထႅင်ႈမဵဝ်း ၵႃႈၼင်ႇ တၢင်းလၢတ်ႈဢွၵ်ႇမႃး။ ၶူးဝူၼ်ႉလႆႈထႅင်ႈမဵဝ်း ၵေႃႈတေတၵ်ႉဝႃႈၼၼ်ၼႃႇ။ ဢေႃႈ။ ၶႃႈဢမ်ႇတၢႆ ၶႃႈဢမ်ႇၶၢတ်ႇၼႃႇ။ တီႈတႄႉ ၶေႃႈထၢမ်မၼ်းတေယၢဝ်းၼႃႇ ၶူးတွင်းၵႃႈၼၼ်ႉၵေႃႈလႆႈယူႇ လူဝ်ႇထၢမ်သဵင်ၵၼ်လႄႈ။ ဝႃႈၵေႃႈ ၶႃႈဢမ်ႇတၢႆ ၶႃႈဢမ်ႇၶၢတ်ႇ။ ၵႂၢမ်းလၢတ်ႈ။ ၸႂ်ႈ။ မၼ်း တီႈတႄႉ ၵႂၢမ်းမၼ်းမီးယၢဝ်းလႄႈၼႃႇ ၶူးဢမ်ႇတွင်းသဵင် ၵေႃႈ လၢတ်ႈၵႃႈၼၼ်ႉၵေႃႈ ပေႃးယူႇ။ ဢဝ် တွပ်ႇမႃးလႄႈ ၶႃႈဢမ်ႇတၢႆ ၶႃႈဢမ်ႇၶၢတ်ႇ။ ၸွင်ႇမီးၸႂ်။ မီး။ ၼႃႇဝႃႈ ၶႃႈဢမ်ႇၶၢႆ ၶႃႈဢမ်ႇၶၢတ်ႇ ပိူၼ်ႈမိူဝ်းၵၢတ်ႇမိူဝ်းၵျွင်း မၼ်းၵေႃႈမိူဝ်းၵျွင်း။ မႅၼ်ႈ ယႃႇပေၸိူင်ႉၼၼ်ၼႃႇ ပေႃးၽိတ်းၵေႃႈ ၶႃႈႁူႉယဝ်ႉ ၶႃႈႁူႉယဝ်ႉ။ ယင်း ၵုင်ႇငဝ်ႈ။ မႅၼ်ႈၼေႃႈ ၵုင်ႇငဝ်ႈ ယင်း လိူၼ်ဝႃႈၵေႃႈ ၵုင်ႇငဝ်ႈၼႆႉ။ ၵုင်ႇငဝ်ႈ။ ၵုင်ႇငဝ်ႈၼၼ်ႉယႃႇ။ ၶႃႈလႆႈဝႃႈ ၵုင်ႇငဝ်ႈၼႆႉလႃႈ သိၶႃႈလႆႈ။ ၵူၼ်းၼႃႈတၢင်းႁဝ်း ပိူၼ်ႈႁွင်ႉၵုင်ႇငဝ်ႈၼႃႇ ပိူၼ်ႈႁွင်ႉၵုင်ႇငဝ်ႈၼႆႉ မၼ်းမိူၼ်ၵၼ်ယူႇ တင်းလိူၼ်ႁဝ်း တင်း ငဝ်ႈမီးမိူင်းၶႄႇပၢႆ လႄႈမိူင်းတႆး။ လဵဝ်ၼႆႉၵေႃႈ ယၢမ်ႈလႆႈယိၼ်းၼႃႇ။ ဢေႃႈ ၶူင်း ႁူင်းႁႆး ႁူင်းႁႆး ႁႃး မၼ်းၸႂ်ႈ ၼမ်ႉၶူင်းၵေႃႈ ဢမ်ႇၸႂ်ႈ သင်ၵေႃႈဝႃႈၵေႃႈ ဢမ်ႇၸႂ်ႈ။ ဢမ်ႇၸႂ်ႈ။ ၵေႃႈယၢမ်ႈယိၼ်းၼႃႇၼႆႉ။ ယၢမ်ႈလႆႈယိၼ်းၼႃႇ ဢၼ်ၼႆႉ ယၢမ်ႈလႆႈယိၼ်းၼႃႇ မၼ်းၵေႃႈလဵၵ်ႉၼႃႇ။ ႁဝ်းယူႇမိူင်းၶႄႇ။ ႁႃး။ တၢင်း။ သဵၼ်ႈတၢင်း။ ၸႂ်ႈဝႃႈ တၢင်းဢႃႈ။ ၸႂ်ႈဝႃႈ ၼႃႇ လိူဝ်ၸႂ်ႈ။ တႄႉ ၽႂ်မီးဢၼ်တေတၵ်ႉၵႂႃႇမႃး ႁဝ်းလႆႈပႂ်ႉတွပ်ႇ ႁဝ်းလႆႈတွပ်ႇမႃးၼေႃႈ။ မူတ်းသမႃႇထိ။ ယႃႇပူႇတူၵ်းၼႂ်းၼွင် ၵူၼ်းသွင်ၵူၼ်းထၢမ်ဢဝ်ဢမ်ႇလႆႈ။ မၢၵ်ႇပဵၼ်ၵၢင်ဝၼ်း။ ၸႂ်ႈဝႃႈ။ ၸႂ်ႈ။ ဢႅပ်ႇပႅပ်ႇ ဢႅပ်ႇပႅပ်ႇ တၢင်ႇၼိူဝ်တေႃႇ ၵူၼ်းသွင်ၵူၼ်းသၢမ် ယၢင်ႇၵေႃႈလိုမ်း။ ဢႅပ်ႇပႅပ်ႇတေႃႇ ၼိဝ်ႉမိုဝ်း။ ဢီႈသင်ၵေႃႈ ၵမ်းတၵ်ႉဢၼ်ၼၼ်ႉၼႃႇ။ တုၼ်ႇပူၵ်ႇၼႆႉ ၵမ်းတၵ်ႉဝႃႈႁိုဝ်ၵေႃႈ။ ဢဝ် ၶေႃႈတွပ်ႇမႃး သမ်ႉတေတၵ်ႉပႆ။ ၽႂ်မီးယၢင်ႇတၵ်ႉၶႃႈ။ ဢီႈသင်တၵ်ႉႁဝ်း ယၢင်ႇၵႆႉ ဝၼ်းၼၼ်ႉၼႆႉ ႁဝ်းသုမ်းငိုၼ်းမႅင်ႇ 5 ဝၢတ်ႇၼႆႉ။ ႁႃး ၼႆႉ ငိုၼ်းၼႆႉ။ မႃးႁႃငိုၼ်းၼႆႉၵေႃႈလူးၼႆႉ ၵိၼ်ငိုၼ်းယွၼ်းၼႆႉ။ တၵ်ႉၶွင်ၵေႃႈဢမ်ႇႁူႉၼၼ်ႉၵေႃႈ တၵ်ႉဝီႈၵေႃႈ ဝီႈၵေႃႈဢမ်ႇႁူႉၸၢင်ႈ ၵေႃႈလႄႈပၼ်ငိုၼ်း လႄႈပၼ်ငိုၼ်းၵေႃႈ 5 ဝၢတ်ႇ။ ၼၼ်ႉလႄႈ။ ဢဝ်ပႆတၵ်ႉၵၼ်ၼေႃႈ ပီႈၼွင်ႉၼေႃႈ။ တေႃႈလဵဝ်ၼႆႉ လူဝ်ႇတႅမ်ႈဝႆႉၼႃႇ တႅမ်ႈဝႆႉ ပေႃးမႃးတၵ်ႉၵၼ်။ ဢၼ်ၼႆႉပဵၼ်ပၢႆး ဢၼ်ၼႆႉပဵၼ်ပၢႆးသမွင်ၵွၼ်ႇၼႃႇ ပၢႆးတၢင်းၽူႈၼႆႉ။ တႄႉမၼ်းပဵၼ်ၵၢၼ်လပ်ႉဢဝ်ဢွမ်ယူႇၼႃႇ။ မိူဝ်ႈၵႂႃႇပဵၼ်ထဵင်ၼႃး မိူဝ်ႈမႃးပဵၼ်မွၵ်ႇမႆႉ တၵ်ႉဢေႃႈၼႃႇ။ တၵ်ႉဢေႃႈလူးၼႃႇ။ တၵ်ႉဢေႃႈ။ ပဵၼ်ယၢင်ႇၵေႃႈ ၵူဝ်လိုမ်းဢေႃႈ။ ပဵၼ်ၸွင်ႈ။ ဢေႃႈ ဢိူဝ်ႈ။ ၶႃႈဝူၼ်ႉဝႃႈ ၸဝ်ႈၶူး ၶႃႈဝူၼ်ႉၵမ်းတၵ်ႉၼႆႉ။ လႅင်တေႃႇလႅင်ၵိၼ်ၵၼ်။ မၢၵ်ႇၽိတ်ႉ။ မၢၵ်ႇၽိတ်ႉၼႆႉ။ ဢီႈသင်ပိူၼ်ႈၼၼ်ႉ။ မၼ်းတေမီးၶေႃႈတွပ်ႇထႅင်ႈဢၼ်ၼိုင်ႈ။ ၵိၼ်ၵၼ်။ လိူင်ႈၵေႃႈလိူင်ႈၵိၼ်ၵၼ်ၵေႃႈလႆႈ လႅင်ၵေႃႈလႅင်ၵိၼ်ၵၼ်ၵေႃႈလႆႈ။ ၵိၼ်မၢၵ်ႇၽိတ်ႉ။ ဢၼ်ၼႆႉတႄႉ ၸဝ်ႈၶူးဢမ်ႇႁူႉယူႇ ၸဝ်ႈဢၼ် ၸဝ်ႈၼၼ်ႉၼႃႇ လႅင်ၵိၼ်မၢၵ်ႇၽိတ်ႉၼၼ်ႉၼႃႇ။ မၼ်းၸႂ်ႈ။ မိူဝ်ႈလဵဝ်ၸဝ်ႈၶူး မိူဝ်ႈလဵဝ်တိုၵ်ႉမီးတီႈတူဝ်ၸဝ်ႈၶူးဝႆႉၼၼ်ႉ ယိင်ႈတင်ႈလႄႈၼႃႇ။ ပဵၼ်မုၼ်ၸဝ်ႈ။ မုၼ်ၸဝ်ႈၵိၼ်မၢၵ်ႇၽိတ်ႉၼၼ်ႉၼႃႇ။ မၼ်းၸႂ်ႈ။ ပီႈလိူၼ်မၼ်းတၵ်ႉၵမ်းၶေႃႈၶေႃႈလႄႈ။ ႁႃး။ ပဵၼ်သင်ၵၢၼ်း။ ၼႃႇ ဢမ်ႇၸႂ်ႈ။ တွပ်ႇတႃႉၼၼ်ႉၵၼ်ၼႃႇ မုၼ်ၸဝ်ႈၵိၼ်မၢၵ်ႇပၵ်းဢမ်ႇၸႂ်ႈ။ ၸႂ်ႈ မုၼ်ၸဝ်ႈၵိၼ်မၢၵ်ႇပၵ်းၵေႃႈ ဢၼ်ဝႃႈလႅင်တေႃႇလႅင်ၵိၼ်ၵၼ်ၼေႃႈ။ မုၼ်ၸဝ်ႈၵိၼ်မၢၵ်ႇၽိတ်ႉ။ မုၼ်ၸဝ်ႈၵိၼ်မၢၵ်ႇၽိတ်ႉ။ မႅၼ်ႈၼေႃႈ မုၼ်ၸဝ်ႈၵိၼ်မၢၵ်ႇၽိတ်ႉ။ ဢူႈၵေႃႈလမ် မႄႈၵေႃႈလမ် သမ်ႉၵၼ်ဢွၵ်ႇႁူၵ်းၽိူၵ်ႇ။ ဢၼ်ၼႆႉ ဢၼ်ၼၼ်ႉၵေႃႈ ယၢမ်ႈငိၼ်းၼႃႇၼႆႉ ၵမ်းၼႆႉ။ ဢိူဝ်ႈ ၼၼ်ႉၼႃႇ ယၢမ်ႈငိၼ်းမိူၼ်ၵၼ်ၼႃႇ။ ဢေႃႈ ႁူႉဝႃႈၼၼ်ႉၵေႃႈ ၼိုင်ႈၶဝ်ႈ ၼိုင်ႈၶဝ်ႈ ႁႆၶဝ်ႈ ႁႆၶဝ်ႈ ၸႂ်ႈ ႁႆၶဝ်ႈ ၸႂ်ႈၶႃႈ။ ဢိူဝ်ႈ ၼၼ်ႉၼႃႇ ဝႃႈ ၸႂ်ႈ ၵေႃႈလႄႈ ယၢမ်ႈလႆႈယိၼ်း တင်း ဢၼ်ယၢမ်ႈတွင်းမိူဝ်ႈၵဝ်ႇၵဝ်ႇ ၶိုၼ်းပွၵ်ႈမႃးၶိုၼ်း ပွၵ်ႈမႃးၶိုၼ်းလွႆးလွႆး။ တင်းဝၼ်းၼၼ်ႉ မိူဝ်ႈၵေႃႈလႄႈ ယၢမ်ႈၶိုၼ်းပွၵ်ႈမႃးၶိုၼ်း ဢေႇဢေႇလႃႈ။ ႁဵတ်းသၢဝ်ဢိင် ၵႂႃႇတၵ်ႉသူၵႃႈ။ ႁဵတ်းသၢဝ် မၼ်းႁဵတ်းသၢဝ်ၼၼ်ႉၼႃႇ။ ၵႆႉလူး ယၢမ်ႈပဵၼ် မိူဝ်ႈၵႆႈသမ်ႉ။ မီးၵႂၢမ်းတၵ်ႉဝႃႈၼႄႇ။ တၵ်ႉမႃး။ ၵေႃႈမီးၵေႃႈ ၵေႃႈမီးၵေႃႈ ႁဝ်းပေႃး ပေႃးၼႃႇ သင်ၶမ်းပေႃး ၶႂ်ႈပေႃး ပေႃးလႆႈလႄႈ မၼ်းလူၼ်ႉလူၼ်ႉ။ တႄႉမီးၵႂၢမ်းႁၢင်ႈတၵ်ႉၵၼ်ၼႃႇ မိူဝ်ႈၼၼ်ႉ။ ၵေႃႈဝူၼ်ႉၼၼ်ႉ လူၼ်ႉလူၼ်ႉၼၼ်ႉၼႃႇ။ ၶႃၵမ်းပႆမႃးတၵ်ႉၵၼ် ၵူႈထႅင်ႈၼႃႇ။ သင်ၶမ်းၼၼ်ႉ တေမီးႁိုဝ်လွင်ႈလႃႇတႄႉတႄႉ တွၼ်ႈၼၼ်ႉ တၵ်ႉလႆႈလႃႇၼႃႇ။ ဢဝ်ႁိုဝ် တေပေႃးတႄႉ လိူၼ် တွင်းတေပေႃး ဢဝ်ႁိုဝ် သင်ၶမ်း ၸႂ်ႈပေႃးဝႆႉ။ ဢဝ်ဝႃႈၶႃႈလႃႈ။ ႁူႉသူဢၼ်ၼၼ်ႉလႄႈ ပေႃးတႄႉ ၸိူင်ႉၼၼ်လႄႈ။ ၶမ်းၽူႈၵေႃႈ ၸဝ်ႈၶူးၵေႃႈ ၵႅၵ်ႈမႃးၶွင်လေႃႇ ၵူၼ်းၼႆႉ တၵ်ႉႁဝ်းဢီႈလွင်ႈၼႆႉ သၢမ်လွင်ႈၵူၺ်း။ တၵ်ႉလူး ႁိုဝ်ဝႃႈ တၵ်ႉလူး မိူဝ်ႈၼၼ်ႉ ငဝ်းၼၼ်ႉ ၵွင်ႈငဝ်းၼၼ်ႉ ယဝ်ႉၵေႃႈ မၢၵ်ႇပၵ်းၼၼ်ႉ တၵ်ႉလူး။ သွင်လွင်ႈ သၢမ်လွင်ႈၵူၺ်း။ ၶူးဢမ်ႇပေႃးတၼ်း လၢတ်ႈသိုဝ်ႈ ၶူးၵေႃႈ လူဝ်ႇတတ်းတေႃႇဝီႇတီႇဢူဝ်ႇၽွင်ႈၼႆ။ ပေႃးႁဵတ်းတၢင်ႇၸိူဝ်ႉတၢင်ႇမဵဝ်းၽွင်ႈ ၵေႃႈဝူၼ်ႉၵၼ်ၼႃႇ ၵၢင်ဝၼ်းၵေႃႈဝူၼ်ႉၵၼ်ၼႃႇ တေတၵ်ႉၶဝ်ၼႆႉ ဝူၼ်ႉ မၼ်းဝူၼ်ႉ မႃး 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 ႁဝ်းတေတၵ်ႉသူထႅင်ႈမဵဝ်း။ တၵ်ႉမႃး ပီႈတွပ်ႇၵမ်းလဵဝ်ၼႃႇ။ တူဝ်မၼ်းတၢၼ်ႇ မတ်ႉပတ်ႉၵႂႃႇ ၵူႈႁူၺ်ႈၵူႈလွႆ။ လူမ်း။ ယၢမ်ႈလႆႈယိၼ်းၼႆႉ။ ဢႃႇ ၸႂ်ႈ။ ႁႄႉ လူမ်းမီးတူဝ်လေႃႇ။ တူဝ်တၢၼ်ႇမတ်ႉ ၸႂ်ႈၵေႃႈ ယင်းလွႆၵေႃႈ။ ဢဝ် ယင်းယိၼ်းၵႄႈ။ တူဝ်မၼ်းမတ်ႉပတ်းၵႂႃႇ တူဝ်မၼ်းထၢၼ်ႇမတ်ႉပတ်းၵႂႃႇၵူႈႁူၺ်ႈၵူႈလွႆ။ ပတ်းၵႂႃႇၵူႈႁူၺ်ႈၵူႈလွႆဝႃႈ တူဝ်ထၢၼ်ႇမတ်ႉ။ ယၢမ်ႈယိၼ်းၼႃႇ ယၢမ်ႈတၵ်ႉၵၼ်ၼႃႇ ၵေႃႈပဵၼ်ထၢင်ႇၵၼ်ၼႃႇ ႁဝ်းယၢမ်ႈတၵ်ႉၵၼ်ၼႃႇ ၸႂ်ႈၵႃႈ။ ၸႂ်ႈဝႃႈ ယၢမ်ႈယိၼ်းၼႃႇ ၶဵမ်။ ၸႂ်ႈၽႆးၵႃႈ။ ၶိတ်ႇ ၸႂ်ႈၼေႃႈ ၽႆးၶိတ်ႇ ၸႂ်ႈလႄႈ တူဝ်ယႂ်ႇ ၶဵမ်။ မတ်ႉပတ်းၵႂႃႇ ဢူဝ်ႇၶေႇ ၼႆႉၵေႃႈဝႃႈႁင်ၵေႃႈ ၽႆး ၽႆးတႄႉ ၽႆးယူႇတႄႉ ဝၢင်းၼႆႉ မီးၽႆးထႅင်ႈၼၼ်ႉၼႃႇ။ ၽႆးၶိတ်ႇ။ ၽႆးလၢမ်းပႃႇ။ မႅၼ်ႈ။ ၼႆႉၵေႃႈဝႃႈ ၽႆးလၢမ်းပႃႇ ယၢင်ႇတူဝ်တၼ်းမတ်ႉဢႃႈ။ ၵေႃႈ ဢၼ်ၼႆႉ ဢၼ်တၢင်းၼႂ်းၼၼ်ႉ မၼ်းထၢၼ်ႇမတ်ႉၵေႃႈ ၵူႈတႄႉၵေႃႈ ၵေႃႈမႃးပၢႆႇၸပ်းၵႂႃႇ ၵေႃႈမၼ်းၵႂႃႇၵူႈႁူၺ်ႈၵူႈလွႆ။ ဢၼ်လႂ်ဢႃႈ ႁဝ်းတၵ်ႉသူ ႁဝ်းတၵ်ႉသူလၢႆလၢႆၵႃႈၼႄႇ။ ပေႃးတၵ်ႉၼမ်ႁင်း။ မႆႉၵူၵ်ႇ ၽႆးပၢႆလၵ်း ဢၼ်ဝႃႈႁဝ်းတၵ်ႉသူဝႃႈ။ မႆႉလႅပ်ႈတၵ်ႉ။ ၼႃႇ တၵ်ႉၵမ်ႇၸႃႉ ဝႃႈ ဝႃႈ ဝႃႈမၼ်း မႆႉၵူၵ်ႇ ၽႆးပၢႆလၵ်း ဢမ်ႇတၵ်ႉၵေႃႈ မၼ်းတဵမ်ၼင်ႇဢႃႈ။ ဢေႃႈ ဢမ်ႇလႆႈတၵ်ႉ ဢမ်ႇလႆႈတၵ်ႉ။ ပဵၼ်ဢီႈသင် ႁဝ်းတၵ်ႉဢဝ်ဢၼ် ပဵၼ်လူမ်း ဢေႃႈ ပဵၼ်ၼမ်ႉတူၵ်းသႂ်ႇၼႂ်းမႆႉမွင်။ တႄႇဝႃႈ မၼ်းတေဢမ်ႇၸႂ်ႈမႆႉပူၵ်ႇၼႃႇ မၼ်းတေမိူၼ်ၸိူင်ႉဢၼ်ၵိုင်ႇၵႄႈ ပိူၼ်ႈဝႃႈ ပိူၼ်ႈတေဝႃႈ ၵႂၢမ်းၸပ်းလႅပ်ႈၵႃႈ မႆႉၵူၵ်ႇ ၽႆးပၢႆလၵ်း ဢမ်ႇတၵ်ႉၵေႃႈ မၼ်းတေဢမ်ႇတေဝႃႈ တေၸပ်းတူၼ်ႈဝႆႉ။ ဢေႃႈ ႁဝ်းႁူႉဝႃႈ။ ယင်း ယင်း ႁင် မၢၵ်ႇပဝ်ႉ။ ၼႆၵေႃႈၼႆႉ ၶႂ်ႈၵႂႃႇတၢႆႁဵဝ်ႇ။ ဢၼ်ၼႆႉ ၼေႃႈ လူး ဢဝၢတ်ႇဝႃႈၼၼ်။ ဢၼ်ၼၼ်ႉ သမ်ႉပေႃးသုမ်းငိုၼ်းၵေႃႈ 5 ဝၢတ်ႇယဝ်ႉၼႆႉ။ သမ်ႉပေႃးၼႆႉ ၵမ်းတၵ်ႉမႃး တေၵေႃႈသူၸိူင်ႉၼႆ။ ၼေႃႈ ယၢင်ႇမႃးသမ်ႉပေႃး မၼ်းတေမီးၵႂၢမ်းတၵ်ႉၵူၺ်း။ မီး မီး ႁဝ်းၶုင်ၸလႆႈၼႆႉ မႃး ႁႂ်ႈတၵ်ႉသူၼႃႇ။ လိုမ်းမူတ်းဢေႃႈ။ ယၢင်ႇၵႂႃႇၼၼ်ႉ သဝ်မၼ်းမီးသဝ်လဵဝ် မတ်ႉလႆႈဝူဝ်းၶဵဝ် 500 ၼႆႉ။ ၼၼ်ႉၼႃႇ။ ၸႂ်ႈဝႃႈ ၵမ်းတၵ်ႉမႃးသမ်ႉပေႃး ၼၼ်ႉၼႃႇ လမ်းလဵဝ် မတ်ႉဝူဝ်းၶဵဝ် 500 ၼႆသေ။ ၼၼ်ႉၼႃႇ ဝႃႈၸိူင်ႉၼၼ်။ ၸႂ်ႈဝႃႈ။ ၼၼ်ႉၼႃႇ ၼၼ်ႉၼႃႇ။ မႃးလႄႈ တၵ်ႉသူထႅင်ႈ ၼင်ပဵၼ်ၼင်ၽိူဝ်ႉ ၼိူဝ်ပဵၼ်ၼိူဝ်ၵႆႇ ၶႆႇပဵၼ်ၶႆႇလႅင်း မီးသၢမ်မဵဝ်းၼႃႇ မီးသၢမ်မဵဝ်း။ မၢၵ်ႇလၢင်း ၼင်ပဵၼ်ၼင်ၽိူဝ်ႉ။ ယၢင်ႇၶႃႈ မၢၵ်ႇလၢင်းယၢင်ႇၶႃႈ။ ပဵၼ်ဢီႈသင်ၼႆၵေႃႈ မႅၼ်ႈၵေႃႈ ဝူၼ်ႉလႆႈၵေႃႈ ၶုၵ်းၵၼ်တွပ်ႇမၼ်းၼႆႉ။ မၢၵ်ႇလၢင်း မၢၵ်ႇၵဵင်ႇယူႇ။ မၢၵ်ႇလၢင်းၼၼ်ႉတႄႉၵႃႈ ၸဝ်ႈၶူးႁၢဝ် ႁဵတ်းၼိုင်ႈပွၵ်ႈၶၢၼ်ႉ ၸဝ်ႈၶူးႁၢဝ်။ ၼႆႉ ပွင်ႇတၢင်းသုမ်ႇယႃႉ တင်ႈတႄႇႁဵၼ်းလိၵ်ႈမႃးၼႃႇ ယၢမ်ႈႁၼ်ႁၢဝ်ပွင်ႇဢႃႈ။ ၸဝ်ႈၶႃႈ။ ၶဝ်ဝႃႈ ၶုမ်ႇလႆႈၼွၼ်း ၶဝ်ဝႃႈ တင်ႈၶိုၼ်ႈလႆႈၼွၼ်းၼႆႉ။ ဢဝ် ၶဝ်ဝႃႈ ၸဝ်ႈၶူးသင်ၶႃႈ။ တတ်းတေႃႇဝီႇတီႇဢူဝ်ႇၼၼ်ႉ။ ၶဝ်ဝႃႈၼႃႇ။ လိူၼ်တိုၼ်ႇၸဝ်ႉယဝ်ႉမၼ်းၼႃႇ ႁၼ်လိူၼ်ၶဵဝ်ၵိဝ်ႇၺူဝ်ႇ လိူၼ်ၽဵတ်ႉ။ ၶႃႈတိုၼ်ႇ ပေႃးၶႃႈၼႆႉ ၶႃႈၼွၼ်းၶႃႈ ပဵၼ်တိုၼ်ႇပဵၼ်ၽၼ်ၶႃႈ ၸဝ်ႈၶူး တိုၼ်ႇ 1 မူင်း 2 ၸဝ်ႈၶူးၵေႃႈ ၸဝ်ႈၶူးၼၼ်ႉ ၸဝ်ႈၶူးၼဵၼ်ၶဵဝ် တင်းဝၼ်းတင်းၶိုၼ်း မိူဝ်ႈလဵဝ်ၵႆႉၶဵဝ်ၼႃႇ။ လႆႈပိုတ်ႇလဵၼ်ႈၾဵတ်ႉ ႁႃဢၢၼ်ႇၶၢဝ်ႇလႄႈ ၼွၼ်းလပ်းၼၼ်ႉၼႃႇ ၵႃႈၼၼ်ႉ ၼွၼ်းလပ်း လုၵ်ႉမႃးလဵၼ်ႈၾဵတ်ႉ မႃးတတ်းတေႃႇဝီႇတီႇဢူဝ်ႇၼၼ်ႉ ဝႃႈၵေႃႈၼွၼ်း ၼွၼ်းလပ်း။ မုၼ်ၸၢင်းၼႆႉလႄႈ ပေႃးပဵၼ်မုၼ်ၸၢင်းလႄႈ လုၵ်ႈလၢၼ်ၼႃႇၶႃႈ ၸဝ်ႈၶူး ၸဝ်ႈၶူးပဵၼ်ၼွၼ်း လၢၼ်ၵေႃႈ လုၵ်ႈၸဝ်ႈၼႆႉၵေႃႈ ၶူးတႄႉ မၼ်းယူႇတီႈၸႂ်ၼႃႇ ၶႂ်ႈၼွၼ်းလႂ်ၵေႃႈၼွၼ်း ၶႂ်ႈလုၵ်ႉမိူဝ်ႈလႂ်ၵေႃႈလုၵ်ႉ ၵမ်ႈၼမ် ၵမ်ႈၼမ်ၼွၼ်းလိူဝ် ၵမ်ႈၼမ် ၵမ်ႈၼမ်ယဝ်ႉၵေႃႈ မၢင်ၶမ်ႈၵေႃႈဢမ်ႇၼွၼ်း။ ၸဝ်ႈၶူးၼႆႉ ၶိုၼ်းယူႇၼိူဝ်ၸဝ်ႈသၢင်ႇၶဝ်ထႅင်ႈၶႃႈၼႃႇ။ ၵေႃႈယူႇၼိူဝ်ၸဝ်ႈသၢင်ႇၼႆႉ။ ယဝ်ႉ တႃႇသၢင်ႇၵေႃႈလဵၵ်ႉပိူၼ်ႈၼၼ်ႉ။ ႁႃႉ။ ၵေႃႈၼေႃႈ။ တီႈၼႆႈလႄႈ ၵေႃႈၶႂ်ႈၵႅမ်ႈႁႄႉလိူၼ်။ ၵမ်းၸဝ်ႈသၢင်ႇၽႅပ်ႉဢႃႈၼေႃႈ။ ၼမ်ႉ မႃးတေႃႇတႃႉသူ ၼမ်ႉဢူၼ်ငဝ်းၶူၼ် ထူဝ်ႇထူဝ်ႇမႃးၼမ်ႉဢူၼ် လိုမ်း ပေႃးမႃးၼႆၵေႃႈ လႅပ်ႈပၼ်ၼၼ်ႉ။ ထၢမ်လီလေႃႇ တင်းထၢမ်မၼ်းၶူဝ် လႆႈယိၼ်းသဵင်ဢႃႈ။ ၵမ်းလူး ၵမ်းလူး ဝႃႈႁိုဝ်။ ဝႃႈႁိုဝ်ထႅင်ႈဢိတ်းၵႄႈ ဢမ်ႇႁူႉဝႃႈ။ ၵမ်းၼႆႉ ၼွင်ႉဝူၼ်ႉတူၺ်းၵၼ်ယူႇၼႆႉမေႃႈ။ ၶၢဝ်းယၢမ်းတေမူတ်းၼႃႇ ယၢင်ႇဝႃႈ ပွင်ႇလုတ်ႈၵႂႃႇၵေႃႈ ပေႃးၼေႃႈ။ ဢေႃႈ။ ပီႈဝႃႈ ၼမ်ႉဢူၼ်ပၢႆၶူၼ်ၼႆႉ လႃႇ ထူဝ်ႇထူဝ်ႇမႃး ၼမ်ႉဢူၼ်ၼႆႉ။ ၵူၼ်းလပ်းၾႃႉ။ မႃးၸႂ်ႈ။ ၵူၼ်းထူဝ်းၶဵဝ်ႈ။ မႅၼ်ႈၼေႃႈ။ ဢၼ်ၼၼ်ႉ ၵူၼ်းလပ်းၾႃႉ ၵမ်းတၢင်ႇၼၼ်ႉ ဢီႈသင်ၵေႃႈ ယႃႇ ဢီႈသင်ၵေႃႈ မၼ်း မီးၼႃႇ မီးလပ်းၾႃႉ မီးၵႂၢမ်း မီးၵႂၢမ်း ဝႃႈၵေႃႈ ဢိၼ်ႇ ဝႃႈၸိူင်ႉၸဝ်ႈၶူး ဢိၼ်ႇၼၼ်ႉၵေႃႈၼႃႇ။ ၼၼ်ႉၼႃႇ ဝႃႈႁိုဝ်ၵေႃႈ ယွပ်ႇယဝ်ႉ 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 ၶမ်ႈၶဝ်ႈၵမ်းတူၺ်း ဢီႈသင်ၵေႃႈ ဝႃႈႁိုဝ်ၵေႃႈ။ မၼ်းတေမီးယၢဝ်းလိူဝ်ၼၼ်ႉၼႆႉၼၼ်ႉၼႃႇ။ ယဝ်ႉ ဢၼ်ၼၼ်ႉ ၼၢင်းၵေႃႈႁူႉယူႇ ၼၢင်းၵေႃႈဢမ်ႇထၢမ်ၼေႃႈ။ မိူဝ်ႈႁဵတ်းပွႆႇၵူၼ်ႈႁေ ႁဵတ်းတဵၵ်းတဵၵ်းတဵၵ်းမႃးၼမ်လၼ်ႇၼႆႉၼေႃႈ။ ယႃႇ ငဝ်း ယႃႇ ၵူမ်ႈတေပႃး ၵူမ်ႈၵႂႃႇ ယင်းဢမ်ႇႁူႉၸိူင်ႉၼႆ။ ယႃႇ သမ်ႉယႃႇ သမ်ႉယႃႇ ၵေႃႈတွပ်ႇ မၢၵ်ႇၶိူဝ်ၼႆႉ ၵႂၢမ်းတၢင်းဝႃႈၵေႃႈ ပီႈလိူၼ် ပဵၼ်မေႃဝႃႈ ထမ်ႈလူင် မီးပႃလုၵ်ႈတူင်ႇ ထမ်ႈလူင် မီးပႃလုၵ်ႈတူင်ႇ ဝၼ်းၼၼ်ႉ ဢေႃႈ ပႃမုင်းလူင်ၼႆႉတေႃႈ ပႃမုင်းဢႃႈ ပႃလုၵ်ႈၵၼ်။ ထမ်ႈလူင် မီးပႃမုင်းတူင်ႇ။ မႃး မၼ်းမီးၸွမ်းၸိူင်ႉလႂ် လိူၼ် မၼ်းယူႇၸွမ်းၸိူင်ႉလႂ်။ မီးၸွမ်းၵူၼ်းၶႃႈ ၸွမ်းတူဝ်ၵူၼ်း ၵူႈၵေႃႉ လိၼ်ႉ ၵမ်း ဢေႃႈ ၸဝ်ႈၶုၼ်ၼႆႉၵေႃႈ ႁေ မႅၼ်ႈႁေ ပေႃးထၢၼ်ႇလုၵ်ႈဢွၼ်ႇၼႃႇ ႁဵတ်းၼႃႇ။ ဢေႃႈ ၼႆႉၵေႃႈဝႃႈတူၺ်း ထေႃးထူင်ၼႆႉၼေႃႈ။ ထေႃးထူင် ၵေႃႈလႆႈယဝ်ႉလႄႈၼေႃႈ ၵူႈဝႃႈၼမ်ၵႂႃႇ။ ဢဝ်သီႇတူဝ်ၼႃႇ ဝႃႈတူၺ်း သီႇတူဝ်ၼၼ်ႉၼႃႇ ဝႃႈတူၺ်း သီႇတူဝ်ၼၼ်ႉၼႃႇ တွင်းဝႃႈလႆႈ ယၢင်ႇ တွင်း ၽေႃးၽိုင်ႈ။ ထႅင်ႈတူဝ် ၽေႃးၽႃ ထႅင်ႈတူဝ် ၽေႃးၽႃ ၽေႃးၽၼ်း။ ထႅင်ႈတူဝ် ၽေႃးၽၼ်း။ ၼၼ်ႉၼႃႇ တွင်းဢဝ်ၼႃႇ။ ဢူဝ်ႇၶေႇ ပေႃးၼေႃႈ။ ပေႃး မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၽၼ်းလီၵူႈၵေႃႉၶႃႈ။ ဢေႃႈ လူဝ်ႇ သြႃႇ ၵုမ်ႇလႆႈဢွၵ်ႇလႄႈၼႃႇ ႁႂ်ႈၵႂၢမ်းလဵဝ်မေႃႈ။